သဝၢတ်ႇတီႇ မႂ်ႇသုင်ၶႃႈ။ ၼၼ်ႉၼႃႇ ၼမ်ႉမၼ်းမႃး ၶွင်တၢင်း ၶွင်တၢင်း တၢင်း။ မၼ်းၼႆႉ ၶွင်ပႃႇလၢဝ် မႃးတီႈ မႃးတီႈသၢႆၼႆႉ ၶႃႈၼႃႇ။ မိူဝ်ႈလဵဝ်ၼႆႉ ၶႃႈမႃးတီႈ မႄႈသၢႆၼႆႉ ၶႃႈ လဵဝ်ၼႆႉ မႃးတီႈ မႄႈသၢႆၼႆႉၶႃႈ လူတ်ႉၶႃႈလမ်းၼႃႇ ၼႃႇၼေႃႈ။ ပဵၼ်ယၢင်ႇၵူၺ်းလႃႈ။ မႂ်ႇသုင် မႂ်ႇသုင်။ မႃးလဵၼ်ႈမႄႈသၢႆ မႃးတူၺ်းၶိုၼ်းမိူဝ်ႈၼႆႉၵေႃႈၼႃႇ ပိူၼ်ႈ ၼႆႉ ထႃႈမၼ်းပိုတ်ႇလၢၼ်ႇ သမ်ႉႁၢႆႉၼႃႇ လုင်းၼေႃႈ။ ပိူၼ်ႈပႆႇပိုတ်ႇလၢၼ်ႇ မႃးၶိုၼ်းမိူဝ်ႈဝႆႉဢႃႈၼႃႇ။ လူတ်ႉၶႃႈလႆႈၼမ် ဝႃႈၼမ်ၼႃႇ တၢင်းၼႃႈပုၼ်ႉၼႃႇ လၢၼ်ႇမႄႈသၢႆမီးၼမ် လၢၼ်ႇမႄႈသၢႆၼႆႉၶႃႈ ပိူၼ်ႈပႆႇၵုၺ်ႇ မူတ်း ၼႆႉၼႃႇ ၼႆႉၵေႃႈပဵၼ်မႄႈသၢႆ သီသူမ်ႈၼႃႇ ၼႆႉၼေႃႈ သီသူမ်ႈ ၶႅင်ႇၸိုဝ်ႈ မႃးသိုဝ်ႉသိမ်း မႃးသိုဝ်ႉၵၢတ်ႉ ၵၢတ်ႉထူဝ်းၼႆႉ ဢဝ်မႃးလႄႈၼႃႇ ၵၢတ်ႉထူဝ်းၼႆႉ ၵၢတ်ႉထူဝ်း ၵၢတ်ႉထူဝ်းမၢၼ်ႈၶႃႈ တႃႇတေထူဝ်းမိူင်း မိူင်းႁဝ်းၶႃႈၼႃႇ ထူဝ်းမိူင်း မိူင်းႁဝ်း မၼ်းသႃႇၸႂ်ယိၼ်းၶႃႈ။ ထူဝ်းမိူင်း မိူင်းႁဝ်း ပေႃးထူဝ်းမိူင်း မိူင်းႁဝ်းၼႆႉ မၼ်းတေထုၵ်ႇပီႈၼၼ်ႉၼႃႇၼေႃႈ။ ၼိုင်ႈ သွင် ဢူဝ်ႈ လႅတ်ႇၵေႃႈမႆႈလႃႈၼေႃႈ။ လႅတ်ႇၵေႃႈမႆႈဢႃႈ။ တီႈၼႆႈပဵၼ်ၸိူဝ်းလၢၼ်ႉၼၼ်ႉၼႃႇ။ ၸိူဝ်းသႅင်ၶၢႆၶူဝ်း။ ဢေႃႈ ၽပ်ႉၸီႇ။ ၼူၼ်ႉ တီႈၵူၼ်းၶၢႆသိမ်းၼႆႉ သႅင်။ ၼႆႉ သၢႆမၼ်းၵိၼ်ၶီႈၵိၼ်မူၵ်ႇၼႆႉ ယၢဝ်း မႆႈ မႆႈ ၼၼ်ႉၵေႃႈၼႃႇ ပိတ်းပၼ်ၵူၼ်းမၼ်းၼႃႇ မႆႈၵိၼ်ၵူၼ်းၼႆႉ သၢႆဢၼ်လွႆႉၵေႃႈ ဢၼ်ၼၼ်ႉၶႃႈ သၢႆဢၼ်လွႆႉ ဢဝ်မႃး ၼႃႇ မိူဝ်ႈၼႆႉၵေႃႈ မႃးမီးသၢႆမႃးသိုဝ်ႉၼႆႉ ဢၼ်လဵဝ်ၼႃႇ 497761 သိုဝ်ႉဢၼ်ၼၼ်ႉၼႃႇ ၼႃႇၶႃႈ။ သိုဝ်ႉသၢႆဢၼ်လွႆႉၵေႃႈ ဝႃႈႁႄႉ မႃးသိုဝ်ႉၵၢတ်ႉ ၵၢတ်ႉထူဝ်း ၵၢတ်ႉလိတ်ႉထႅၵ်ႉၼႃႇ ဝႃႈၼႃႇ။ ၵၢတ်ႉၼႆႉ သိုဝ်ႉ 60 ဝၢတ်ႇ။ ပေႃးယူႇမိူင်းထႆးၼႆႉ ထူဝ်းမိူင်းႁဝ်းၼႆႉ မၼ်းတေထုၵ်ႇဢိတ်းၼိုင်ႈၶႃႈၼေႃႈ။ ၼႆႉ လႆႈမႃးၶၢႆၶွင်ၸႂ်ႈၶႃႈ။ ၵၢတ်ႉၼႃႇ ႁဝ်းမႃးသိုဝ်ႉဝႆႉၼႆႉ 60 ၼႆႉ 60 60 ဝၢတ်ႇ ၼႃႇၶႃႈ။ ပႃးဢၼ်ၼႆႉ ႁဝ်းသိုဝ်ႉပႃး ႁဝ်းသိုဝ်ႉပႃးၵၢတ်ႉတိူမ်းငိုၼ်းမႃးၼႆႉၼႃႇ ၵၢတ်ႉသႂ်ႇငိုၼ်းပႃးၼႃႇ မီးသွင်ဢၼ်။ ၶၢႆမၼ်းၵေႃႈၸႂ်ႉၶွင်ထႆးၼႆႉ။ သိုဝ်ႉသွင်ဢၼ်။ ႁႃး။ ၶၢႆမၼ်းၵေႃႈၸႂ်ႉ သိုဝ်ႉသွင်ဢၼ် ဢၼ် 49 ဝၢတ်ႇ 49 ဝၢတ်ႇၼၼ်ႉၼႃႇ။ သၼ်ယၢၼ်းမၼ်းဝႃႈ။ မၼ်းပဵၼ်ၶွင်ထႆးၵေႃႈ ငိုၼ်းမိူင်းႁဝ်းၵေႃႈ တေပဵၼ်ၵၢၼ်ၼႃႇ။ ပဵၼ်ၶွင်ထႆးၵေႃႈ တေပဵၼ် 2000 2000 ၵေႃႈ တႄႉတင်းမၢၼ်ႈတင်းထႆးၶဝ် တူၵ်းလူင်း မၼ်းလႆႈမီးသိုဝ်ႉသွင်ဢၼ်ၼႃႇ သိုဝ်ႉၼႆႉၼႃႇၶႃႈ။ ၵေႃႈလႆႈၽႆး ၼႃႇၶႃႈ။ မႃးမႄႈသၢႆၼႃႇၶႃႈ။ မိူဝ်ႈလဵဝ်ၶိုၼ်းပွၵ်ႈၶိုၼ်းဢဝ်ၼႃႇၶႃႈၼေႃႈ။ မၼ်းလႅင်းၼႆႉ ပွၵ်ႈၶိုၼ်းယဝ်ႉ။ မီးသွင်ၸၼ်ႉၶႃႈ ပီႈဝႃႈၼႆၼေႃႈ။ မၼ်းၵေႃႈမီးသင် မႃး ၶီႇၶႃႈမႃးၵေႃႈမႃး မႄႈသၢႆၵေႃႈမႃး မႃးသိုဝ်ႉဢၼ်ၼႆႉ မႃးသိုဝ်ႉဢၼ်ၼႆႉၼႆႉၶႃႈ မၼ်းၼႃႇ။ ဢေႃႈ ၶႃႈၼေႃႈ လွႆးၼေႃႈ ၵေႃႈၼေႃႈ။ တေမီးယၢင်ႇထႅင်ႈၵေႃႈ ၵေႃႈတေႁၼ်ၼၼ်ႉၶႃႈၼေႃႈ။ ၵေႃႈမီးၵေႃႈၸုၵ်း ၵေႃႈမီးၵေႃႈယဝ်ႉၵၼ်လႆႈၼႃႇၶႃႈ။ ယၢပ်ႇၵၼ်ၼႃႇၶႃႈ။